မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈလဵဝ်ၵေႃႈ မီးဝႆႉတီႈပၢႆႉလူတ်ႉမေးၼႆၶႃႈၼေႃႈ၊ တီႈၵႂႃႇၵၢတ်ႇၼႆၶႃႈဢေႃႈ။ ၸွမ်းမႃးၶႃႈ ၸွမ်းမႃးၶႃႈ။ ယွၼ်ႉပိူဝ်ႈပဵၼ်ၶူဝ်ႇဝိတ်ႉ 19 လႄႈ ၵူၼ်းၵေႃႈဢမ်ႇပေႃးမီးၼႆၶႃႈၼေႃႈ။ ၶွင်သိုဝ်ႉၶွင်ၶၢႆၵေႃႈ ဢမ်ႇပေႃးၼမ်လႄႈ ၼႂ်းသွႆး ၵေႃႈလႆႈတေၵႂႃႇႁႃသိုဝ်ႉၶွင်ၵိၼ်ၶွင်ယမ်ႉမႃးၵဵပ်းဝႆႉၼႆၶႃႈ၊ မႃးဢဝ်ဝႆႉၵိၼ်လွႆးလွႆး။ ၸွမ်းမႃးၶႃႈ။ သၢႆလူတ်ႉမေးဢၼ်ၽၢၼ်ႇသၢႆၼႆႉတႄႉ တေမီးယူႇလၢႆသၢႆၶႃႈၼေႃႈ။ ၼမ်မူႇဝဵင်းၵဝ်ၶႃႈ ပီႈၼွင်ႉႁဝ်းၶႃႈ။ သၢႆ 7 သၢႆ 7 ၵေႃႉၵႆႇ 80 80 ၵေႃႉၵႆႇ 84။ မိူဝ်ႈလဵဝ်ၵေႃႈ ၶိုၼ်ႈမီးၼိူဝ်လူတ်ႉယဝ်ႉၶႃႈၼေႃႈ။ ၵမ်းၼႆႉတႄႉ တေလႆႈႁၼ်ၸွမ်းတၢင်းၼႆႉၵေႃႈ ဢမ်ႇပေႃးမီးၵူၼ်းပႆၵႂႃႇၶႃႈၼေႃႈ။ ပေႃးပဵၼ်ၵူႈပွၵ်ႈတႄႉ ဢူဝ်ႈ လူတ်ႉၵေႃႈၼမ် ၵူၼ်းၵေႃႈၼမ်။ သၢႆၼႆႉ လူတ်ႉၵႆႉတိတ်းၼႃႇ သၢႆၼႆႉ သၢႆဝၢင်းၶႄႇၼႆႉ။ တူၺ်းမိူဝ်ႈလဵဝ်ၼႆႉ လူတ်ႉႁၢင်ႇႁႄႈႁၢင်ႇႁၢႆးဝႆႉ လူတ်ႉၵေႃႈႁၢင်ႇႁၢင်ႇဝႆႉ။ လူတ်ႉဢမ်ႇပေႃးၼမ် မိူၼ်ၵူႈပွၵ်ႈ မိူၼ်လွၵ်ႉတၢဝ်းၼႃႇၼေႃႈ ၶူဝ်ႇဝိတ်ႉ။ လူတ်ႉၵေႃႈဢေႇ ပိူၼ်ႈပေႃးသူႈဢွၵ်ႇတၢင်းၼွၵ်ႈၶႃႈ။ ၽႂ်ၽႂ်ၵေႃႈၵူဝ် ၵူဝ်ၽႂ်ၵူဝ်မၼ်းၶႃႈၼေႃႈ။ လွင်ႈမဵဝ်းၼႆႉ ၽႂ်ၽႂ်ၵေႃႈၵူဝ် ၶႃႈၵေႃႈၶႃႈၵူဝ် ပဵၼ်ၽႂ်ၵေႃႈၵူဝ်။ ၵူၺ်းၼႃႇ ဢမ်ႇၸၢင်ႈႁဵတ်းလႆႈ လူဝ်ႇလႆႈသိုဝ်ႉၵိၼ်သိုဝ်ႉယမ်ႉၶႃႈလႃႇၼေႃႈ။ ၵႃႈတေလႆႈၵႂႃႇႁႃသိုဝ်ႉၵိၼ်သိုဝ်ႉယမ်ႉ။ ပေႃးမိူၼ်ၸိူင်ႉႁဝ်းယူႇၼႂ်းသွႆးႁဝ်း တီႈယူႇႁဝ်းၸိူဝ်းၼႆႉ မၼ်းၵေႃႈ မိူၼ်ၸိူင်ႉဝႃႈၼၼ်ႉၼႃႇၶႃႈၼေႃႈ။ ပိူၼ်ႈၶၢႆၸိူဝ်းၼႆႉ ၶၢႆသႅင်ၶဝ်ႈသႅင်ၽၵ်းၸိူဝ်းၼႆႉၵေႃႈ ပိူၼ်ႈပိၵ်ႉၶႃႈၼႃႇ။ ၵေႃႈလႆႈၵႂႃႇတီႈၵၢတ်ႇယႂ်ႇယႂ်ႇ ၵႂႃႇသိုဝ်ႉမႃးၼမ်ၼမ် မႃးသႂ်ႇတူႈယဵၼ်ဝႆႉ ဝႆႉၵိၼ်လွႆးလွႆးၼၼ်ႉၶႃႈၼႃႇၼေႃႈ။ မိူဝ်ႈၼႆႉၵေႃႈ ၶႃႈတေၵႂႃႇၵၢတ်ႇ တေၵႂႃႇႁႃသိုဝ်ႉၽၵ်းသိုဝ်ႉယိူဝ်ႈ သိုဝ်ႉၶွင်ၸႂ်ႉၶွင်သွႆမႃး ၵဵပ်းဝႆႉၼႆၶႃႈ။ ၸမ်ၶႃႈ ၸမ်ထိုင်ၵၢတ်ႇဝၢင်းၶႄႇၶႃႈ။ ၼႆႉ တႄႇဢဝ်ၸိူဝ်းၼႆႉၵႂႃႇတႄႉ ၶႂ်ႈဝႃႈ ၶဝ်ႈၵၢတ်ႇဝၢင်းၶႄႇၶဝ်ၼႆႉ ၸိူဝ်းၼႆႉတႄႉ ပဵၼ်ၵၢတ်ႇဝၢင်းၶႄႇၶႃႈ။ မၼ်းသုမ်ႉၶဵဝ်ၶဵဝ်ၸိူဝ်းၼႆႉၶႃႈၼႃႇ၊ သုမ်ႉၶဵဝ်ၶဵဝ်ၸိူဝ်းၼႆႉၵေႃႈ ပဵၼ်ၵၢတ်ႇဝၢင်းၶႄႇ။ ပဵၼ်ၵူႈပွၵ်ႈလႄႈ လူတ်ႉၶပ်ႉငဝ်ဢဵင်ႇၸိူဝ်းၼႆႉ လူတ်ႉဢမ်ႇပေႃးသူႈၵႂႃႇလႆႈ။ ၼႆႉ ႁၢင်ႇႁၢႆႉဝႆႉၵမ်းၼႆႉတႄႉ ၼႆႉ လူတ်ႉသွင်ထႅဝ်ၵေႃႈ မီးၵူၼ်းဢဝ်လၢႆၵေႃႉ ဢၢၼ်ႇၵေႃႉမူၺ်ႉလႆႈဢေႃႈ။ သၢမ်လေႃႉ မီးဢဝ်ဢႅတ်ႉ ၵူၼ်းပႆၸိူဝ်းၼႆႉၵေႃႈ ႁၢင်ႇႁၢင်ႇဝႆႉ ပေႃးၼမ်ၶႃႈၼေႃႈ။ ပေႃးၽဵင်ႇၵူႈပွၵ်ႈတႄႉ ၼမ်ၼႃႇၶႃႈ။ သိုပ်ႇသေၼႆႉ ႁဝ်းၶႃႈတေ ၶဝ်ႈၵႂႃႇတူၺ်း ၶဝ်ႈၵႂႃႇလႄႇၼႂ်းၵၢတ်ႇၵၼ်ၼေႃႈၶႃႈ။ ဢၼ်ၼႆႉ ယူႇၼႃႈၵၢတ်ႇဝႆႉၶႃႈၼႃႇ။ ၼႆႉ ႁဝ်းတေၶဝ်ႈတၢင်းၼႂ်းပုၼ်ႉၶႃႈၼေႃႈ။ ၵႆႇ 91 ၼႆႉ တၢင်းၽၢႆႇၼႆႉ ပဵၼ်လၢၼ်ႉမၢၼ်ႈၼႆၶႃႈ။ မီးၶွင်မၢၼ်ႈ ၶွင်မိူင်းႁဝ်းၵေႃႈမီး ၸႄႈဝဵင်းၵေႃႈ ထူဝ်ႇၼဝ်ႈၸိူဝ်းၼႆႉၵေႃႈမီးၼႆႉ။ ၽိတ်ႉၵႅင် မၢၵ်ႇၽဵတ်း ၼူမ်ၸိၼ်း เยอะแยะไปหมดเลย แล้ว แครอท ၽၵ်းၶဵဝ် ၼႆႉၵေႃႈ လၢၼ်ႉမၢၼ်ႈၼႆၶႃႈၼေႃႈ။ တီႈၼႆႈၵေႃႈ လၢၼ်ႉမၢၼ်ႈ မီးၸေးဢေႃႈ။ ၵမ်ႈၼမ် ဢွၵ်ႇမႃးသိုဝ်ႉၶႃႈၼေႃႈ။ ၼႆႉ ၽၵ်းမီႇႁူဝ်လႅင် ၽၵ်းမီႇႁူဝ်လႅင်ၼႆႉ ပိူင်ၼႃႇၶႃႈ။ ႁဵတ်းၽၵ်းလႄႈ သႂ်ႇၵမ်းႁူဝ်သွင်ႁူဝ် ႁူဝ်သွင်ႁူဝ် ၶၢတ်ႇဢမ်ႇလႆႈၶႃႈၼေႃႈ။ ၽၵ်းတႆးႁဝ်း ၽၵ်းမီႇႁူဝ်လႅင်ၼႆႉ ၽၵ်းမီႇႁူဝ်လႅင် ႁူဝ်ၽိူၵ်ႇ မၢၵ်ႇၶိူဝ်သူမ်ႈ ၸိူဝ်းၼႆႉ ပေႃးဢမ်ႇမီးၸိူဝ်းၼႆႉတႄႉ ဢမ်ႇပဵၼ်ဢေႃႈၶႃႈၼေႃႈ။ ၽၵ်းတႆးႁဝ်းၼႆႉ မၢၵ်ႇၶိူဝ်သူမ်ႈ ဢႃႇလူး ၸိူဝ်းၼႆႉ ၼႆႉ မၢၵ်ႇၽႃႈ မၢၵ်ႇၽႃႈ လုၵ်ႈၶႅမ်ႉၼႃႇၶႃႈၼေႃႈ။ ၼိုင်ႈလုၵ်ႈ 1 ဝၢတ်ႇၵေႃႈမီး၊ ၼိုင်ႈလုၵ်ႈ 3 ဝၢတ်ႇၵေႃႈမီး။ ၼိုင်ႈလုၵ်ႈ 3 ဝၢတ်ႇၼႆႉလႄႈ ႁူၺ်ဢႅပ်ႇၼႆႉ မီးၼမ်ၵိုၼ်းဝႆႉၶႃႈၼႆႉ။ ႁူၺ်ဢူၼ်ႈဢူၼ်ႈဝႆႉ တႅင်ၵေႃႈၶႅမ်ႉ။ ထူဝ်ႇယၢဝ်း ထူဝ်ႇယၢဝ်းၼႆႉ ထုၵ်ႇၶႃႈ ထူဝ်ႇယၢဝ်း ဢမ်ႇပေႃးၵႃႈ။ ဢဝ်တီႈၵႂႃႇတၢင်းပုၼ်ႉၶႃႈၼေႃႈ။ တၢင်းပုၼ်ႉၵေႃႈ တေမီးၼိူဝ်ႉမီးပႃၶႃႈ။ ၼႆႉ တႄႇၸိူင်ႉၼႆၵႂႃႇ တေမီးၵုင်ႈ လူဝ်း 160 ၼႆၶႃႈ။ ဢေႃႈ ၼႆႉ ၵုင်ႈၼႆႉ တေႃႇထိုင်လူဝ်း 200 ၼႆႉ လူဝ်း 200 ၼႆႉ ၼႆႉ ၵုင်ႈမႄႈၼမ်ႉၼႆႉ ၼႆၶႃႈၼေႃႈ။ ၼႆႉ ပႃ ဢေႃႈ ပႃတူဝ်ယႂ်ႇတူဝ်လူင် ပႃၼႆႉ ဢဝ်မိုဝ်းယၢင်ႈၵိၼ်လႆႈ ၶႅမ်ႉၼႃႇ ထူၼ်ႈထူၼ်ႈ ၶႅမ်ႉတႄႉတႄႉၶႃႈ။ မႃးတၢင်းၼႆႉ တေမီးၵႆႇ မီးၼိူဝ်ႉၼႆၶႃႈ။ မီးၵႆႇ မီးၼိူဝ်ႉ မီးၼိူဝ်ႉ မီးပႃ ပႃၼင်ႇပႃ ၼိူဝ်ႉၼင်ႇၼိူဝ်ႉ ၵႆႇၼင်ႇၵႆႇ တဵမ်လူင်းၵႂႃႇသဵင်ႈဢႃႈၶႃႈ။ ဢူဝ်ႈ လူဝ်း 200 ၵုင်ႈ ပႃမိုၵ်း ပီႈၼွင်ႉၶဝ်လႆႈႁၼ်မိူဝ်ႈလဵဝ်ၼႆႉ ပဵၼ်ၼိူဝ်ႉဝူဝ်းၼႆၶႃႈၼေႃႈၼႆႉ။ ၼိူဝ်ႉဝူဝ်း သိုဝ်ႉမိူဝ်းႁေ ဢဝ်မိူဝ်းႁဵတ်းယွင်ႈ ယၢဝ်းယၢဝ်းႁေ ဢဝ်မိူဝ်းတၢၵ်ႇႁႅင်ႈ ႁဵတ်းၼိူဝ်ႉႁႅင်ႈၼႆႉ ဝၢၼ်ၵႃႈၶႃႈၼႃႇ ႁဵတ်းၼိူဝ်ႉႁႅင်ႈၼႃႇ။ ၶႃႈတေသိုဝ်ႉမိူဝ်း 2 လူဝ်းၼႃႇ 1 လူဝ်း 1 လူဝ်းၵႃႈၼႃႇ 1 လူဝ်း 250 ၼႆႉၼႃႇ 1 လူဝ်း 250။ ဢဝ်ႁဵတ်း 2 လူဝ်း ဢဝ်ၼိူဝ်ႉလီၼႃႇ ဢဝ်ၼိူဝ်ႉလီၼႃႇ မိူဝ်းႁဵတ်းယွင်ႈ ႁဵတ်းယွင်ႈ ႁႂ်ႈတမ်ၽၵ်းမီႇ ႁူဝ်လႅင် တမ်ႁူဝ်လႅင်ၶႃႈ တမ်ၽၵ်းမီႇႁူဝ်ၽိူၵ်ႇ ၶိင် ၼၼ်ႉၼႃႇ သႂ်ႇမၢၵ်ႇၽဵတ်းႁေ သႂ်ႇၶီႈမိၼ်ႉႁေ ၵူဝ်ႈႁေ မၵ်ႇဝႆႉၵမ်း ၵိူဝ်ၶျူဝ်ႇမုင်ႉႁေ သႂ်ႇၵိူဝ်ၶျူဝ်ႇမုင်ႉႁေ ႁႂ်ႈၶႅမ်ႉၶႅမ်ႉဢဝ်ၼႆ ႁႂ်ႈမႅၼ်ႈမႅၼ်ႈဢဝ်ၼႆၵေႃႈ မၵ်ႇဝႆႉႁေၵမ်း ပေႃးဝႃႈမၼ်း ၵိူဝ်ၶျူဝ်ႇမုင်ႉၶဝ်ႈၼႂ်းၼိူဝ်ႉလဵဝ်ၼႆ ႁဝ်းၵေႃႈတၢၵ်ႇလႅတ်ႇဝႆႉ ဢဝ်ဝႆႉၵိၼ်လွႆးလွႆးၶႃႈၼေႃႈ။ ယူႇလႆႈႁိုင်ၶႃႈၼႃႇ။ ဝၢင်းဝၢင်းၼႆႉ ၶျူၺ်ႇတႃႇဢိၼ်ႇၶႃႈၼေႃႈ။ မႃးတၢင်းၼႆႉၵေႃႈ တေမီးၵႆႇ မူ ၵေႃႈတေလဵပ်ႈၵႂႃႇတၢင်းၼႂ်းပုၼ်ႉၶႃႈၼေႃႈ ပီႈၼွင်ႉၶႃႈ။ တွၼ်ႈမႃးၶႃႈ ၶႃႈတူၺ်းတၢင်းၼႂ်းၵၼ်ပုၼ်ႉ မီးသင်ၽွင်ႈၼႆၶႃႈၼေႃႈ။ ၼႆႉ ၸိူဝ်းၼႆႉၼႆႉၼႃႇ ပေႃးပဵၼ်ၽဵင်ႇၵူႈပွၵ်ႈတႄႉ ၵူၼ်းၵိုၼ်းၼႃႇၶႃႈၼႃႇ။ ၵူၼ်းၼႆႉလႄႈ သတ်းတႅၵ်ႇတႅၵ်ႇၼႃႇ။ ၼႆႉလႆႈႁၢင်ႈႁီႈႁၢင်ႈႁၢႆးဝႆႉၶႃႈၼေႃႈ ဢၼ်ပီႈၼွင်ႉၶဝ်လႆႈႁၼ်ၼၼ်ႉၼႃႇ။ ၵူၼ်းတႄႉ ဢမ်ႇၼမ်ၼင်ႇၵဝ်ႇ ပိူၼ်ႈၵေႃႈၵူဝ်ၶႃႈၼႃႇၼေႃႈ။ လႄႈႁဝ်းၵေႃႈၵူဝ်ၵႂႃႇ ႁဝ်းဢမ်ႇၸၢင်ႈႁဵတ်း ႁဝ်းလူဝ်ႇမႃးႁႃၵိၼ်ၼၼ်ႉၶႃႈၼႃႇ။ တွင်ၵေႃႈၶႅမ်ႉ တွင်ၵူၺ်ႈ တွင်ၵူၺ်ႈ ဢဝ်မိူဝ်းႁေႃႇၶဝ်ႈမုၼ်းၵိၼ်လႄႈၼႃႇ ၸႃႉၼႃႇၶႃႈၼႃႇ။ ၼႆႉ ထႅဝ်ၽၵ်းၶဵဝ် ထႅဝ်ၽၵ်းၶဵဝ်ၼႆႉ ၼႆႉ ပဵၼ်ၽၵ်းၶဵဝ်လၢႆလၢႆၼႃႇ။ ဝႂ်ၵၽဝ်း မၢၵ်ႇသၢင်းၽေႃး ၵူၺ်ႈ မၢၵ်ႇၶိူဝ် ၸႃႉၵႂႃႇၸိူဝ်းၼႆႉ ၽၵ်းႁႃႈ မၢၵ်ႇပၵ်ႉ မၢၵ်ႇပၵ်ႉၼႆႉ ဢဝ်မိူဝ်းတူမ်ႈၵိၼ်လၢႆတႄႉ ၵႄႈၼႆႉ မိူဝ်းတူမ်ႈလေႃး ဢၼ်ၸဵမ်းၸဵမ်းႁႄႉၼႃႇ တူမ်ႈလေႃးၼမ်ႉဢွႆႈၼႆႁႃႉ ၶႅမ်ႉၵႂႃႇၼႆႉ။ ဢၼ်ၼႆႉ မၢၵ်ႇၼၢဝ်း မၢၵ်ႇၼၢဝ်းၼႆႉ ဢဝ်ႁႂ်ႈဢိၼ်ႇႁိုဝ်ဝႃႈ မၢၵ်ႇၽႃႇ ၼိုင်ႈလုၵ်ႈ 3 ဝၢတ်ႇဝႃႈၼႆႉ။ ဢူဝ်ႈ ၼိုင်ႈလုၵ်ႈ 1 ဝၢတ်ႇၼႆႉ မၼ်းၵႃႈထုၵ်ႇသေတႃႉၵေႃႈ ၼမ်ႉမၼ်းဢမ်ႇၼမ်ၶႃႈ။ လုၵ်ႈၵႅၼ်ႇၵႅၼ်ႇႁႂ်ႈၼႆႉ လုၵ်ႈလဵၵ်ႉလဵၵ်ႉ ၵႅၼ်ႇၵႅၵ်ႉၵႅၵ်ႉႁႂ်ႈ။ ဢူဝ်ႈ လုၵ်ႈ 3 ဝၢတ်ႇတႄႉ ၵႃႈဢိၼ်ႇတႄႉဝႃႈ မီးၼမ်ႉၼမ်ၶႃႈၼႆႉ။ လုၵ်ႈဢူၼ်ႈယုမ်ႇယုမ်ႇ လုၵ်ႈၵေႃႈယႂ်ႇလီ။ ပေႃးၼိုင်ႈလုၵ်ႈ 1 ဝၢတ်ႇၼႆႉ ၶႅမ်ႉၶႃႈ။ ဢဝ်မိူဝ်းတူၺ်းႁေ သိပ်းၵႃႈ။ ၼႆႉ လုၵ်ႈ 2 ဝၢတ်ႇ။ ၶႃမူၵေႃႈ ၶႅမ်ႉၼႃႇၼႃႇ၊ ၶႃမူၼႆႉ ဢဝ်မႃးၶိုဝ်ႇၵိၼ်ၼႆႉ ၵႃႈၼႃႇ။ ဢေႃႈ မၢၵ်ႇပၵ်းလႆႈၼမ်ၼႃႇၶႃႈၼေႃႈ၊ မၢၵ်ႇပၵ်း။ မၢၵ်ႇၵဵင် မၢၵ်ႇၵဵင် ထူဝ်ႇယၢဝ်း တူဝ်ၼႆႉၵေႃႈ ၶႅမ်ႉမူတ်းၼေႃႈ။ ႁွႆႈလဵပ်ႈၵႂႃႇတူၺ်းတၢင်းပုၼ်ႉၵၼ်။ တွၼ်ႈတႃႇမိူဝ်ႈၼႆႉၵေႃႈ ယွၼ်းၵိုတ်းလိုဝ်ႈဝႆႉၶႃႈၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၽႂ်လႂ်ၵျိူၵ်ႈၶလိပ်ႉဝီႇတီႇဢူဝ်ႇၶႃႈႁဝ်းၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်း ၵူတ်းသပ်ႉသၶရၢႆႉပၼ်ၶႃႈႁဝ်း ၸၢႆးလၢတ်ႈၼမ်ၼမ်ၶႃႈၼႃႈ ပီႈၼွင်ႉၶႃႈ။ မႂ်ႇသုင်ၶႃႈ။